မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ထိုင်မႃးတွၼ်ႈသွၼ်လိၵ်ႈတႆး ၸိူဝ်းမေႃဝႆႉ တွၼ်ႈထီႉ 15 ၼၼ်ႉၶႃႈၼႃႇ။ တူဝ်ၽႅတ်ႈသဵင်ၶႃႇတႃႉၽႅတ်ႈ ၼႂ်းတူဝ်ၽႅတ်ႈသဵင်ၶႃႇတႃႉၽႅတ်ႈၼႆႉ ပဵၼ်ပုၵ်ႈလိုၼ်းသုတ်းၶႃႈၼေႃႈ။ တိတ်ႉသွင်တၢင်ႇၼႆႉ ပဵၼ်ပုၵ်ႈလိုၼ်းသုတ်းၼႆႉ ၵႃႈၼႆႉတေမႃးပဵၼ် ၵ တိတ်ႉသွင်တၢင်ႇ တႃႉၽႅတ်ႈ မၼ်းၵေႃႈပဵၼ် တိတ်ႉၼိုင်ႈတၢင်ႇ ၵႃႈၼႆႉ တိတ်ႉသွင်တၢင်ႇ ၵ တိတ်ႉသွင်တၢင်ႇ တႃႉၽႅတ်ႈ ၵိူတ်ႇ၊ ၵ တိတ်ႉသွင်တၢင်ႇ တႃႉၽႅတ်ႈ ၵိူတ်ႇ၊ ၵ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈ ၵိူတ်ႈ၊ ၵ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ၵိူတ်း၊ ၵ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈတႂ်ႈ ၵိူတ်ႉ၊ ၵ တိတ်ႉသွင်တၢင်ႇ တႃႉၽႅတ်ႈ ၶိုၼ်ႈ ၵိူတ်ႊ။ ၵိူတ် ၵိူတ်ႇ ၵိူတ်ႈ ၵိူတ်း ၵိူတ်ႉ ၵိူတ်ႊ။ ၶ တိတ်ႉသွင်တၢင်ႇ တႃႉၽႅတ်ႈ ၶိူတ်၊ ၶ တိတ်ႉသွင်တၢင်ႇ တႃႉၽႅတ်ႈ ၶိူတ်ႇ၊ ၶ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈ ၶိူတ်ႈ၊ ၶ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ၶိူတ်း၊ ၶ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈတႂ်ႈ ၶိူတ်ႉ၊ ၶ တိတ်ႉသွင်တၢင်ႇ တႃႉၽႅတ်ႈ ၶိုၼ်ႈ ၶိူတ်ႊ။ ၶိူတ် ၶိူတ်ႇ ၶိူတ်ႈ ၶိူတ်း ၶိူတ်ႉ ၶိူတ်ႊ။ င တိတ်ႉသွင်တၢင်ႇ တႃႉၽႅတ်ႈ ငိူတ်၊ င တိတ်ႉသွင်တၢင်ႇ တႃႉၽႅတ်ႈ ငိူတ်ႇ၊ င တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈ ငိူတ်ႈ၊ င တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ငိူတ်း၊ င တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈတႂ်ႈ ငိူတ်ႉ၊ င တိတ်ႉသွင်တၢင်ႇ တႃႉၽႅတ်ႈ ၶိုၼ်ႈ ငိူတ်ႊ။ ငိူတ် ငိူတ်ႇ ငိူတ်ႈ ငိူတ်း ငိူတ်ႉ ငိူတ်ႊ။ ဢ တိတ်ႉသွင်တၢင်ႇ တႃႉၽႅတ်ႈ ဢိူတ်၊ ၸ တိတ်ႉသွင်တၢင်ႇ တႃႉၽႅတ်ႈ ၸိူတ်၊ ၸ တိတ်ႉသွင်တၢင်ႇ တႃႉၽႅတ်ႈ ယၵ်း ၸိူတ်ႇ၊ ၸ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈ ၸိူတ်ႈ၊ ၸ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ၸိူတ်း၊ ၸ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈတႂ်ႈ ၸိူတ်ႉ၊ ၸ တိတ်ႉသွင်တၢင်ႇ တႃႉၽႅတ်ႈ ၶိုၼ်ႈ ၸိူတ်ႊ။ ၸိူတ် ၸိူတ်ႇ ၸိူတ်ႈ ၸိူတ်း ၸိူတ်ႉ ၸိူတ်ႊ ၼႆၶႃႈၼေႃႈ။ ပေႃးယဝ်ႉၵေႃႈ သ တိတ်ႉသွင်တၢင်ႇ တႃႉၽႅတ်ႈ သိူတ်၊ ၺ တိတ်ႉသွင်တၢင်ႇ တႃႉၽႅတ်ႈ ၺိူတ်၊ တ တိတ်ႉသွင်တၢင်ႇ တႃႉၽႅတ်ႈ တိူတ် ၼႆ ဝႃႈလူင်းၶႃႈ တေႃႇထိုင် ဢ ၼႆၶႃႈၼေႃႈ။ ၶၢဝ်းၼႆႉ မႃးဝႃႈၼႄတူၺ်းတူဝ် ဢ ၼႆၶႃႈၼေႃႈ။ ဢ တိတ်ႉသွင်တၢင်ႇ တႃႉၽႅတ်ႈ ဢိူတ်၊ ဢ တိတ်ႉသွင်တၢင်ႇ တႃႉၽႅတ်ႈ ယၵ်း ဢိူတ်ႇ၊ ဢ တိတ်ႉသွင်တၢင်ႇ တႃႉၽႅတ်ႈ ယၵ်းၸမ်ႈ ဢိူတ်ႈ၊ ဢ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ဢိူတ်း၊ ဢ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈတႂ်ႈ ဢိူတ်ႉ၊ ဢ တိတ်ႉသွင်တၢင်ႇ တႃႉၽႅတ်ႈ ယၵ်းၶိုၼ်ႈ ဢိူတ်ႊ။ ဢိူတ် ဢိူတ်ႇ ဢိူတ်ႈ ဢိူတ်း ဢိူတ်ႉ ဢိူတ်ႊ ၼႆၶႃႈၼေႃႈ။ မီး 19 တူဝ် ဝႃႈၵႃႈတေႃႇ ဢ ႁဝ်းၸႂ်ႉ 19 တူဝ်ၼၼ်ႉၼႃႇ မၼ်းတေၸဵဝ်းလႆႈ ၸဵဝ်းဢုမ်ႇသူပ်း ၸဵဝ်းမိုၼ်ႇသူပ်းၼၼ်ႉၼေႃႈ။ ၶႅပ်းႁၢင်ႈမၼ်းၼႆႉ ၶႂ်ႈၼႄသင်ၼႃႇ ၶႂ်ႈၼႄဢွၵ်ႇမႃးၵႃႈၶုၼ်ၼွင်ႉၼႆၵေႃႈၼေႃႈ လိူတ်ႈၶႃႈၼေႃႈ။ ၶႂ်ႈၼႄဝႃႈလိူတ်ႈၼႆ လိူတ်ႈၼႆႉ လေႃးတူဝ်မၼ်းလႃႇၼႆ လ တိတ်ႉသွင်တၢင်ႇ တႃႉၽႅတ်ႈ ယၵ်းၸမ်ႈ လိူတ်ႈ ၼႆၶႃႈၼေႃႈ။ လ တိတ်ႉသွင်တၢင်ႇ တႃႉၽႅတ်ႈ ယၵ်းၸမ်ႈ လိူတ်ႈ ၼႆ။ တွၼ်ႈၽိုၵ်းယူႇမၼ်း ႁဝ်းမႃးလူတူၺ်းၸွမ်းၵၼ်။ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ မႆႉ တၢင်ႇၼႃႈၽႅတ်ႈ မဵၼ်၊ မႆႉမဵၼ်။ ႁ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈ ႁိူတ်ႇ၊ မႆႉမဵၼ်ႁိူတ်ႇ။ ၼ ၵႆႇၶိုၼ်း ၸမ်ႈတႂ်ႈ ၼႆႉ၊ မႆႉမဵၼ်ႁိူတ်ႇၼႆႉ။ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ မ တိတ်ႉသွင်တၢင်ႇ တႃႉၽႅတ်ႈ ယၵ်း မိူတ်ႇ၊ ဝႆႉမိူတ်ႇ။ ၼ တိတ်ႉသွင်တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၼိူဝ်ႉ၊ ဝႆႉမိူတ်ႇၼိူဝ်ႉ။ ၵ ၵႆႇၶိုၼ်း ယၵ်း ၵႆႇ၊ ဝႆႉမိူတ်ႇၼိူဝ်ႉၵႆႇ။ ၵ တၢင်ႇၼႃႈၽႅတ်ႈ ၵိၼ်၊ မ တိတ်ႉသွင်တၢင်ႇ ဝ ၽႅတ်ႈ ၸမ်ႈ မိူဝ်ႈ၊ ၵိၼ်မိူဝ်ႈ။ ၽ ဢႅင်ႇ ငႃႈၽႅတ်ႈ ၼႃႈ ၽွင်း၊ ၵိၼ်မိူဝ်ႈၽွင်း။ လ တိတ်ႉသွင်တၢင်ႇ တႃႉၽႅတ်ႈ ယၵ်း လိူတ်ႇ၊ ၵိၼ်မိူဝ်ႈၽွင်းလိူတ်ႇ။ ၵ တိတ်ႉသွင်တၢင်ႇ ဝ ၽႅတ်ႈ ၵိူဝ်၊ ၸ ၽွၼ်း ငႃႈၽႅတ်ႈ ၸၢင်၊ ၵိူဝ်ၸၢင်။ ၸ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ၸိူတ်း၊ ၵ တိတ်ႉသွင်တၢင်ႇ တႃႉၽႅတ်ႈ ၸမ်ႈၼႃႈ ၵိူတ်း၊ ၵိူဝ်ၸၢင်ၸိူတ်းၵိူတ်း။ လ ဢေ တၢင်ႇ ငႃႈၽႅတ်ႈ ၸမ်ႈတႂ်ႈ လဵင်ႉ၊ မ တိတ်ႉသွင်တၢင်ႇ ဝ ၽႅတ်ႈ ၸမ်ႈ မိူဝ်ႈ၊ လဵင်ႉမိူဝ်ႈ။ ဝ ၼႃႈၽႅတ်ႈ ၸမ်ႈၼႃႈ ဝၼ်း၊ လဵင်ႉမိူဝ်ႈဝၼ်း။ ၵ တိတ်ႉသွင်တၢင်ႇ တႃႉၽႅတ်ႈ ယၵ်း ၵိူတ်ႇ၊ လဵင်ႉမိူဝ်ႈဝၼ်းၵိူတ်ႇ။ မႆႉမဵၼ်ႁိူတ်ႇၼႆႉ၊ ဝႆႉမိူတ်ႇၼိူဝ်ႉၵႆႇ၊ ၵိၼ်မိူဝ်ႈၽွင်းလိူတ်ႇ၊ ၵိူဝ်ၸၢင်ၸိူတ်းၵိူတ်း၊ လဵင်ႉမိူဝ်ႈဝၼ်းၵိူတ်ႇ ၼႆၶႃႈ။ ဢေႃႈၶႃႈ တွၼ်ႈသွၼ်လိၵ်ႈတႆး ၸိူဝ်းမေႃဝႆႉ တွၼ်ႈ 75 ၵေႃႈ သုတ်းယဝ်ႉတီႈၼႆႈၶႃႈၼေႃႈ။ ပွၼ်ႉၵၼ်သိုပ်ႇတွၼ်ႈသွၼ်ထႅင်ႈ တွၼ်ႈ 76 ၶႃႈ။ မႂ်ႇသုင်ၶႃႈ။